မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုပ်ႈၼႃႈ ငဝ်းလၢႆးပွတ်းဝၼ်းဢွၵ်ႇၵၢင် တေႃႇထိုင်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၶၢဝ်းယၢမ်းၵၢင်ၶမ်ႈၼႆႉၶႃႈဢေႃႈ။ တေႁၼ်လႆႈဝႃႈ သၢႆငၢႆငဝ်းလၢႆးၼႆႉတႄႉၵေႃႈ မိူၼ်ႁၢင်ႈဝႃႈ တိူဝ်းႁၢဝ်ႈႁႅင်းမႃး ဝၢႆးလင်သေ ယၢင်ႈၶဝ်ႈၸူးဝူင်ႈတီႈသွင်ယဝ်ႉ ပၢင်တိုၵ်းဝူင်ႈၵၢင် ဢီႇရၢၼ်ႇ ဢမေႇရိၵၢၼ်ႇ လႄႈတင်း ဢိတ်ႇသရေး ၼႆၶႃႈဢေႃႈ။ ပၢင်တိုၵ်းၼႆႉၶႃႈၼႃႇ မၼ်းၼႆႉၵေႃႈ မီးလွင်ႈတိူဝ်းၶႂၢၵ်ႈၵႂႃႇ လၢႆလၢႆမိူင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် လႄႈၸိူဝ်းၼႆႉၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လၢႆၸိူဝ်ႉလၢႆပိူင် ပႃးၸဵမ်ပိုၼ်ႉတီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ တိုၵ်ႉၶိုၵ်ႉပႃး လွင်ႈပၢႆးယူႇလီၵူၼ်းဝၢၼ်ႈၸိူဝ်းၼႆႉ ပႃးထႅင်ႈၶႃႈ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လိူၵ်ႈဢဝ် မူဝ်ႇၸတႃႇပႃႇ ၶႃႇမေႇၼေႇဢီႇ လုၵ်ႈၸၢႆးၵေႃႉထီႉသွင် ၽူႈၼမ်းၵဝ်ႇ ၶိုၼ်ႈႁပ်ႉတၼ်းႁဵင်း ပဵၼ်ၽူႈၼမ်းသုင်သုတ်းဢီႇရၢၼ်ႇ ၵေႃႉမႂ်ႇၵႂႃႇၼႆၶႃႈဢေႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈၶဵင်ႇတႃႉ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇတၢင်းဢမေႇရိၵၢၼ်ႇတႄႉၵေႃႈ ဢမ်ႇယွမ်းႁပ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉသုမ်းၶႃႈၼေႃႈ။ လႆႈႁပ်ႉႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ် တီႈၼႂ်းမိူင်းဢီႇရၢၼ်ႇၼႆႉ ၼပ်ႉသွၼ်ႇႁူမ်ႈတင်းသဵင်ႈတင်းမူတ်းယဝ်ႉ တီႈဢေႇမၼ်းၼႆႉ တေမီးယူႇမွၵ်ႈ 1300 ၵေႃႉၶႃႈ။ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်ႁူင်းယႃယႃၸိူဝ်းၼႆႉ လႆႈလူႉၵွႆၵႂႃႇၼႆႉ မွၵ်ႈ 10000 တီႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတီႈလေႇပႃႇၼွၼ်ႇၶႃႈ။ တီႈၼႆႈၵေႃႈ ၺႃးႁႅင်းမိူၼ်ၵၼ် လႆႈႁပ်ႉႁူႉဝႃႈ တၢင်းၾၢႆႇဢိတ်ႇသရေးၼႆႉ လႆႈၶဝ်ႈပိုတ်ႇတိုၵ်း ပွႆႇမၢၵ်ႇသႂ်ႇ တီႈၼႂ်းမိူင်းလေႇပႃႇၼွၼ်ႇတွၼ်ႈတႂ်ႈ ပိူဝ်ႈတႃႇၵႂၢတ်ႇလၢင်ႉပႅတ်ႈ တပ်ႉပၢင်သဝ်းၶွင်ၸုမ်း ႁႄႇပူဝ်ႇလႃႇ ၼႆဢေႃႈ။ လႆႈႁပ်ႉႁူႉဝႃႈ တီႈၼႂ်းလေႇပႃႇၼွၼ်ႇၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 394 ၵေႃႉ၊ ၼႂ်းၼၼ်ႉ ပႃးလုၵ်ႈဢွၼ်ႇယူႇ 83 ၵေႃႉ လႄႈ မီးၵူၼ်းဝၢၼ်ႈၵူၼ်းမိူင်း မွၵ်ႈ 500,000 ၵေႃႉ ၸိူဝ်းၼႆႉ လႆႈဢွၼ်ၵၼ်ပၢႆႈၽေးဝႆႉၶႃႈ။ ယူႇတီႈၾၢႆႇပၵ်းတႃတူၺ်း သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ ၵေႃႈယိုၼ်ယၼ်ဝႃႈ တၢင်းၾၢႆႇဢိတ်ႇသရေးၶဝ်ၼၼ်ႉ ၸႂ်ႉပႃးဢၼ်ပဵၼ်သၢၼ် ၾွတ်ႉၾေႃႇရတ်ႉၶၢဝ် ၼႂ်းပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵူဝ်တႄႉတႄႉဝႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းတေၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီ ပႃးၸဵမ်ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇသၢင်ႈသဝ်းလႄႈ ၸိူဝ်းၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈလူးၼေႃႈဝႃႈ ၾွတ်ႉၾေႃႇရတ်ႉၶၢဝ်ၼႆႉ မၼ်းပဵၼ်ဢီသင်ၼႆၶႃႈ။ မၼ်းပဵၼ်သၢၼ်ၶေႇမီႇမဵဝ်းၼိုင်ႈဢေႃႈ တီႈမၼ်းၸၢင်ႈလုၵ်ႉပဵၼ်ၾႆးလႆႈၼၼ်ႉၼႃႇၼေႃႈ။ ပေႃးဝႃႈမၼ်းတိူဝ်ႉၵၼ်တင်းလူမ်းဢွၵ်ႉသီႇၵျႅၼ်ႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ ႁဵတ်းႁႂ်ႈတၢင်းႁွၼ်ႉမႆႈၼႆႉ သုင်ထိုင် 815 တီႇၵရီႇသႄႇလ်သီးယတ်ႉ လူးၵွၼ်ႇၶႃႈ။ ပေႃးယဝ်ႉၵေႃႈ ၸၢင်ႈပဵၼ်မႃးၵႂၼ်းသီၶၢဝ် ၼႃလူင်ဝႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ မၼ်းမီးၽွၼ်းတုမ်ႉယွၼ်ႈတေႃႇ လုၵ်ႈၶိင်းၵူၼ်းႁဝ်းၶႃႈ ၸိူင်ႉႁိုဝ် သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇတိူဝ်ႉမႅၼ်ႈၺႃး ပေႃးဝႃႈၼႆၸိုင် ၽိဝ်ၼိူဝ်ႉၼင်ႁဝ်းၼႆႉ မၼ်းတေမႆႈလၢမ်းမႆႈလူင်းလိုၵ်ႉထိုင်လုပ်ႇ ၸိူဝ်းၼႆႉလူးၵွၼ်ႇ လႄႈ ဢၼ်ပဵၼ်ၼိူဝ်ႉၼင်ႁဝ်းၼႆႉၶႃႈၼႃႇ မၼ်းတေလုၵ်ႉမႆႈထီႈလႆႈထႅင်ႈ သင်ၸိူဝ်ႉၼင်ႇဝႃႈ ၵႂႃႇတိူဝ်ႉၺႃးသႂ်ႇ ဢႃႇၵႃႇသလူမ်းဝႃႈ ၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ ယင်းမီးထႅင်ႈသၢၼ်ၵွင်ႉၶႃႈဢေႃႈ။ သင်ဝႃႈသၢၼ်ၵွင်ႉဢၼ်ၼႆႉၼႆႉ မၼ်းၸိုမ်းၶဝ်ႈၵႂႃႇၼႂ်းလိူတ်ႈႁဝ်း ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈတပ်း တႆ လႄႈ ႁူဝ်ၸႂ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၶႃႈ။ ပေႃးဝႃႈသုတ်ႇၼူမ်ၶဝ်ႈၵႂႃႇလႄႈ ၸိူဝ်းၼႆႉၵေႃႈ တိူဝ်ႉတေႃႇလွတ်ႇလူမ်းထူၺ်ႈၸႂ် လႄႈ ပွတ်ႇၸိူဝ်းၼႆႉ ႁၢဝ်ႈႁႅင်းၼႆၶႃႈဢေႃႈ။ ၵေႃႈတေလႆႈဝႃႈ လီၵူဝ်လီမႆႈၸႂ်တႄႉၼင်ႇၵဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ဢၼ်တိူဝ်ႉၶိုၵ်ႉတေႃႇလူၵ်ႈလုမ်ႈၾႃႉၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၶၼ်ၼမ်ႉမၼ်းလူၵ်ႈလုမ်ႈၾႃႉၼႆႉ ပုင်ႈၶိုၼ်ႈၼႆႉ တေလႆႈဝႃႈ 100 တေႃႇလႃႇ တေႃႇပႃႇရႄႇယဝ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢီႇရၢၼ်ႇၼႆႉ ၶဝ်ၼႆႉၵေႃႈ လွၵ်ႇငိုတ်ႈၼၼ်ႉၼႃႇၼေႃႈ ဝႃႈၶဝ်တေဢမ်ႇပၼ် ႁိူဝ်းၼႆႉ တေႃႉသူင်ႇတီႈဝွင်ႇၵႅပ်ႈႁေႃႇမုတ်ႉ ပေႃးယဝ်ႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇ တီႈၵဵပ်းၼမ်ႉမၼ်းဝႃႈ ႁူင်းၼမ်ႉမၼ်းဝႃႈ လၢႆလၢႆတီႈ လၢႆလၢႆမိူင်း ပႃးတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး ၸိူင်ႉၼႆၶႃႈဢေႃႈ။ လွင်ႈဢွၵ်ႇၶၢဝ်းတၢင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ႁိူဝ်းမိၼ် ဢၼ်မိၼ်ဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင်ၼႆႉ ၶႂ်ႈဝႃႈတင်းမူတ်းၶႃႈ လႆႈၵိုတ်းဝႆႉဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မီးၵူၼ်းဢႅဝ်ႇလႄႇ လႄႈ ၵူၼ်းတီႈဢၼ်ပိူၼ်ႈတေဢွၵ်ႇၶၢဝ်းတၢင်း ၵႂႃႇႁဵတ်းၵုသူဝ်ႇတၢင်းလီလႄႈ ၸိူဝ်းၼႆႉ လႆႈၶၢင်ႉၶမ်ဝႆႉ တၢင်းပွတ်းတွၼ်ႈၸိူဝ်းပုၼ်ႉၵေႃႈ မွၵ်ႈ 32,000 ၵေႃႉ ၸိူဝ်းၼႆႉၼႆၶႃႈ။ လွင်ႈဢၼ်လီမႆႈၸႂ် ပၢင်တိုၵ်းတိူဝ်းၶႂၢၵ်ႈၵႂႃႇ လၢႆတီႈလၢႆတၢင်းၼႆ တေႃႇထိုင်မိူဝ်ႈၶမ်ႈဝႃးၼႆႉၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်း လွင်ႈပွႆႇတူၼ်း ပိုတ်းယိုဝ်းသႂ်ႇ မိူၼ်ၸိူင်ႉဝႃႈ ယိုဝ်းၶၢမ်ႈလႅၼ်လိၼ် ၵႂႃႇတူၵ်းႁႂ်ႈတီႈ ပႃႇရဵၼ်းဝႃႈ ၶူဝ်းဝဵတ်ႉ ဢႃႇရပ်ႉဢေႇမိရဵတ်ႉ လႄႈ သႃႇဢူႇတီႇဢႃႇရေႇပီးယႃး လႄႈ ၸိူဝ်းၼႆႉ ပႃးထႅင်ႈလူးၵွၼ်ႇၶႃႈ။ လႆႈႁပ်ႉႁူႉဝႃႈ ပိုၼ်ႉတီႈဝၢၼ်ႈမိူင်းၸိူဝ်းၼၼ်ႉၼႆႉၵေႃႈ မၢင်တီႈမၢင်တီႈၼႆႉၶႃႈၼႃႇ မၼ်းတႄႇမီးမႃး ၵူၼ်းဢၼ်လူႉသဵင်ႈသၢႆၸႂ်ဝႃႈ ၸိူဝ်းၼႆႉယဝ်ႉၼႆဢေႃႈ။ ၵူၺ်းၵႃႈဝႃႈ လၢႆၵေႃႉလၢႆၵူၼ်းတႄႉၵေႃႈ ပႆႇလႆႈႁူႉသႃ သၢႆမႂ်ႇမၼ်းတႄႉတေႃႈၼႆ တွၼ်ႈၼႆႉၶႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ လၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉတႄႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ တိူဝ်ႉတေႃႇၵူၼ်းသိုၵ်းၶဝ်ၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းယဵၼ်းပဵၼ်ပၢင်တိုၵ်းလူင် တီႈဢၼ်ႁဵတ်းႁၢႆႉပိုၼ်ႉထၢၼ် မိူၼ်ၸိူင်ႉၼင်ႇဝႃႈ ၼမ်ႉဝႃႈ ၾႆးၾႃႉ ၼမ်ႉမၼ်း ဢၼ်ၸၢင်ႈမီးၽွၼ်းတုမ်ႉယွၼ်ႈတေႃႇဢသၢၵ်ႈသၢႆၸႂ်ၵူၼ်းယူဝ်းယူဝ်း ၼႆတႄႉတႄႉဝႃႈဝႃႈယဝ်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈ မၼ်းတိူဝ်ႉပႃးၼမ်ႉ ၾႆးၾႃႉဝႃႈ ၼမ်ႉမၼ်းလႃႇဝႃႈၼႆ ၼႂ်းဝၼ်းမိူဝ်ႈၼႆႉၶႃႈ ႁဝ်းတေမႃးပၢႆးၼႄၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပွႆႇမၢၵ်ႇသႂ်ႇၼမ်ႉမၼ်း ႁူင်းၼမ်ႉမၼ်းႁႂ်ႈၼႆႉၼေႃႈ မၼ်းၵေႃႈသမ်ႉပဵၼ်ၵၼ်း ပဵၼ်ၵႂၼ်းႁႂ်ႈၼႆႉၼေႃႈ ၶိုၼ်ႈၼိူဝ်ၵၢင်ႁၢဝ် ပဵၼ်ၾူၼ်တူၵ်းလူင်းမႃး ပေႃးယဝ်ႉၵေႃႈသမ်ႉမီးပႃးၵွင်ႉဝႃႈႁဝ်းဝႃႈ မၼ်းတိူဝ်ႉၼမ်ႉၶႃႈၼႃႇ။ တႃႇၵူၼ်းမိူင်းတေဢဝ်ၼမ်ႉမႃးၵိၼ်မႃးၸႂ်ႉလႄႈၸိူင်ႉၼႆၵေႃႈ မၼ်းဢမ်ႇၸႂ်ႈၼမ်ႉတီႈဢၼ်မူတ်းသႂ်ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးထတ်းတူၺ်းထႅင်ႈ သၢႆငၢႆငဝ်းလၢႆးလိုၼ်းသုတ်း မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႆႉတႄႉၵေႃႈၼႆ ၽူႈၶူၼ်ႉၶႂႃႉၶဝ်ႁၼ်ထိုင်ဝႃႈ ဢမ်ႇပႆႇမီးသဵၼ်ႈတၢင်းတီႈဝႃႈ ငဝ်းလၢႆးၼႆႉတေၵတ်းယဵၼ် ငမ်းယဵၼ်လႆႈ ၼႂ်းဝႆးဝႆးၼႆႉၵူၺ်းဢမ်ႇၵႃးၼႆ သၢႆငၢႆငဝ်းလၢႆးၼႆႉတႄႉၵေႃႈ တူၺ်းၵႂႃႇတူၺ်းမႃးၼႆႉတႄႉ မၼ်းယိင်ႈၶႅၼ်းလႅပ်ႈတေၼႃႇလိူဝ်သေ မိူဝ်ႈၵႃႈၵွၼ်ႇပူၼ်ႉမႃး မၼ်းလႅပ်ႈတေတိူဝ်းႁၢဝ်ႈႁႅင်းလိူဝ်သေၼႆႉ ၶိုၼ်ႈမႃး တိၵ်းတိၵ်းလူးၵွၼ်ႇယဝ်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဝႃႈၸိူင်ႉၼၼ်ၼႆ ၶေႃႈထီႉၼိုင်ႈၶႃႈ ၽူႈၼမ်းၶႃႈၼေႃႈ။ မိူၼ်ၼင်ႇတႆးတီႈမိူင်းဢီႇရၢၼ်းၼႆႉ ၶဝ်ၼႆႉၵေႃႈ လိူၵ်ႈမႃး ၽူႈၼမ်းသုင်သုတ်းၵေႃႉမႂ်ႇၶႃႈ။ ၵူၺ်းၵႃႈဝႃႈ ၸွမ်ၸိုင်ႈထရမ်ႉ ၽူႈၼမ်းဢမေႇရိၵၼ်ႇတႄႉၵေႃႈ ဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ၶႃႈၼေႃႈ ဝႃႈဢမ်ႇယွမ်းႁပ်ႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ တေဢမ်ႇမီးလွင်ႈဢုပ်ႇဢူဝ်း ဢီႈသင်သေမဵဝ်း ၼွၵ်ႈလိူဝ်သေဝႃႈ ဢီႇရၢၼ်းၼႆႉ တေယွမ်းႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈဢေႃႈ။ ၼႆႉပဵၼ်တွၼ်ႈၼိုင်ႈၶႃႈၼႃႇ။ ၵမ်းၼႆႉမႃးထႅင်ႈၶႃႈ တၢင်းၾင်ႇဢီႇရၢၼ်း ၽူႈၼမ်းသုင်သုတ်းၵေႃႉမႂ်ႇ မူဝ်ႇၸၢႇပႃႇ ၶႃႇမေႇၼေႇဢီႇၼႆႉၵေႃႈ ယင်းတိုၵ်ႉဢဝ်လၢႆးတၢင်း မိူၼ်ၸိူင်ႉၼင်ႇဝႃႈ ဢဝ်တၢင်းတရူၼ်းဝႃႈ မၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ႁႄႉဢဝ်ၵေႃႈ ပွႆႇသႂ်ႇ ႁဵတ်းၸိူင်ႉၼႆယူႇၶိူဝ်းယႂ်း။ ဢၼ်ၼႆႉၵေႃႈ ပိူဝ်ႈတႃႇၼႄႁႂ်ႈႁၼ်ဝႃႈ လွင်ႈတီႈဢၼ် ပေႃႈၶဝ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉၼႆ မၼ်းဢမ်ႇလႆႈႁဵတ်းႁႂ်ႈ ရပူပ်ႉပိူင် လွင်ႈဢုပ်ႉပိူင်ႇၽွင်းငမ်းၶဝ်ၼၼ်ႉ မၼ်းဢူၼ်ႈၼူၼ်းၵႂႃႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ တွၼ်ႈထီႉသွင်ၼႆႉၵေႃႈ လွင်ႈဢုပ်ႇဢူဝ်းၵၼ်ပႃႈလင်ၼႆႉ မၼ်းဢမ်ႇပေႃးမီးၽွၼ်းပၢင်ႈၽွၼ်းလီဢီႈသင်ၶိုၼ်ႈမႃးၼႆၶႃႈဝႃႈၼႃႇ။ ပႄႉသမ်ႉဝႃႈ ၸွမ်ၸိုင်ႈဢီႇရၢၼ်း လၢတ်ႈဝႃႈ မီးမၢင်မိူင်းတီႈဢၼ်တႄႇၶဝ်ႈမႃးပဵၼ်ၵူၼ်းၵၢင်သေၵေႃႈ ၸွႆႈဢုပ်ႇဢူဝ်း ၼႂ်းၵႄႈၼႂ်းၵၢင် ၶႃႈလၢမ်းဝႃႈတႄႉၵေႃႈ လႅပ်ႈတေပဵၼ် ဢူဝ်ႇမၢၼ်ႇ လႄႈတင်းၵႃႇတႃႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လွင်ႈယုမ်ႇယမ်ၼၼ်ႉတႄႉ မၼ်းတေလႆႈဝႃႈ တႅမ်ႇတႄႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူင်းၶဝ်ၸိူဝ်းၼႆႉၼႆႉၵေႃႈ ၵေႃႈသမ်ႉၺႃးၸၢၵ်ႈမၼ်းမႃးပႃးၸွမ်း ႁဵတ်းၸိူင်ႉၼႆၶႃႈ။ မၢင်မိူင်းၶဝ်ၼႆႉၵေႃႈ သမ်ႉပေႃးၼႄၾၢင်ႁၢင်ႈဢွၵ်ႇမႃးယဝ်ႉဝႃႈ ၶဝ်တေဢမ်ႇပဵၼ်ၵၢင်ယဝ်ႉ တေဢမ်ႇသိုပ်ႇပဵၼ်ၵူၼ်းၵၢင်ၵႂႃႇထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႆႉ။ ပွင်ႇဝႃႈ တွၼ်ႈဢၼ်တီႈၶဝ် တေဢုပ်ႇဢူဝ်းၵၼ် ဢဝ်လၢႆးငမ်းယဵၼ်ၼႆၼၼ်ႉၵေႃႈ တေလႆႈဝႃႈ ဢွၵ်ႇမႃးဢမ်ႇပႆႇပေႃးၶႅမ်ႉၵႃႈႁိုဝ် ၸိူင်ႉၼႆၼႃႇ။ တွၼ်ႈၼိုင်ႈ တွၼ်ႈထီႉသၢမ်ၼႆႉသမ်ႉၼႆႉ ပၢင်တိုၵ်းၼႆႉ မၼ်းတိုၵ်ႉၶႂၢၵ်ႈၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းဢမ်ႇၸႂ်ႈလႄႈဝႃႈ ပဵၼ်ဝူင်ႈၵၢင် ဢီႇရၢၼ်း ဢမေႇရိၵၼ်ႇ ဢိတ်ႇသရေး ၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ မၼ်းၽိူမ်ႉၵႂႃႇထႅင်ႈ မိူၼ်ၼင်ႇတီႈလေႇပႃႇၼွၼ်ႇၼႆႉၵေႃႈ ပဵၼ်ႁႅင်းမိူၼ်ၵၼ်ၶႃႈၼေႃႈ။ မိူဝ်ႈၵႃႈလဵဝ်ၶႃႈ လႆႈႁပ်ႉထွမ်ႇၵႂႃႇ ၵူၼ်းလူႉသဵင်ႈသၢႆၸႂ်ၵေႃႈ မီးပဵၼ် 300 ပၢႆယဝ်ႉ ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ တီႈလေႇပႃႇၼွၼ်ႇၼႆႉ မၼ်းၵေႃႈသမ်ႉမီးၸုမ်းႁဵတ်ႇပူဝ်ႇလေႃႉ ဢၼ်ဝႃႈၼၼ်ႉၼႆၶႃႈ။ လႄႈ မိူင်းဢၼ်ယူႇဝႆႉတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး တီႈဢၼ်ၶဝ်ၺႃးပိုတ်ႇတိုၵ်း ၼမ်ႉမၼ်းဝႃႈ လႆႈလူႉလႆႈသုမ်းၵႂႃႇဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ၸၼ်ႁႂ်ႈလၢႆပႃႈလၢႆၾၢႆႇၼႆႉၶႃႈ ၶဝ်ႈမႃးၵဵဝ်ႇၶွင်ႈၸွမ်းႁဵတ်းၼႆၼႃႇၼေႃႈ။ ၵမ်းၼႆႉသမ်ႉ တေႁဵတ်းၸိူင်ႉႁိုဝ် လၢႆပႃႈလၢႆၾၢႆႇၼႆႉ ပိူၼ်ႈတေမႃးဢုပ်ႇဢူဝ်းၵၼ် ၼိူဝ်ၽိူၼ်ၼိူဝ်ၶူင်ႁႅဝ်ၵေႃႈ ႁႃလၢႆးငမ်းယဵၼ်ၵႂႃႇႁႃႉၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ႁမ်ႉတေႁိုဝ်လႃႇ တေဢဝ်လၢႆးၵႅမ်ႈတေႃႇၵၼ်ႁႃႉ ႁဵတ်းၸိူင်ႉၼႆၼႆႉ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ဢိင်ၼိူဝ်သၢမ်လွင်ႈသၢမ်တၢင်းၼႆႉယဝ်ႉၶႃႈဢေႃႈ။ တီႈဢၼ်ၽူႈလူင်ႉလႅၼ်ႇၶဝ် လၢတ်ႈဝႃႈ သၢႆငၢႆငဝ်းလၢႆးၼႆႉတႄႉၵေႃႈ လႅပ်ႈတေဢမ်ႇပႆႇယဵၼ် သဵၼ်ႈတၢင်းတႃႇတေၵတ်းယဵၼ် ဢၼ်ဝႃႈၼႆႉတႄႉၵေႃႈ ဢမ်ႇပႆႇပေႃးႁၼ် ဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶၼ်ၼမ်ႉမၼ်းၵေႃႈ တေလႆႈဝႃႈ ၶိုၼ်ႈသုင်ႁႅင်းယဝ်ႉၼၼ်ႉၼႃႇၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈ၊ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။